ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ မႂ်ႇသုင်ၶႃႈ ယွၼ်းတွင်ႈတၵ်ႉမႂ်ႇသုင် ပီႈၼွင်ႉၽူႈပၼ်ႁႅင်း လၢႆးၵၢၼ်ႁႅင်းၸႂ်ယိင်းႁဝ်းၶႃႈ တင်းသဵင်ႈၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉမႃးထူပ်းၵၼ်တင်းၶႃႈ ၵွင်တိပ်ႉၵႅဝ်ႈ ၼႂ်းလၢႆးၵၢၼ်ႁႅင်းၸႂ်ယိင်း။ ပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ၵၼ်ယူႇၶႃႈၼေႃႈ။ ႁူဝ်ၶေႃႈဢၼ်တီႈၶႃႈႁၢင်ႈႁႅၼ်းမႃး တႃႇဢုပ်ႇဢူဝ်းလႅၵ်ႈလၢႆႈပၼ်ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၵဵဝ်ႇလူၺ်ႈလွင်ႈ ထုၵ်ႇၺႃးပႅတ်ႉလႅၼ်ၼိူဝ်ဢွၼ်ႇလၢႆး။ လိူဝ်သေၼၼ်ႉၵေႃႈ ႁဝ်းၶႃႈတေၸႂ်ႉလွၵ်းလၢႆးၸိူင်ႉႁိုဝ် ၼင်ႇႁိုဝ်တေၵႂၢင်းယၢၼ်လွင်ႈထုၵ်ႇလႅၼ်ၸိူဝ်းၼႆႉၼႆၶႃႈဢေႃႈ။ ပေႃးႁဝ်းၶႃႈမႃးတူၺ်း ၵၢပ်ႈပၢၼ်တေႃႈလဵဝ်ၼႆႉ မၼ်းၵေႃႈပဵၼ်ၵၢပ်ႈပၢၼ် IT ၵၢပ်ႈပၢၼ် AI ၸိူဝ်းၼႆႉၼႆလႄႈ မၼ်းၵေႃႈမီးၽွၼ်းလီလႄႈၽွၼ်းၸႃႉ ၼႂ်းၶၢဝ်းယၢမ်းလဵဝ်ၵၼ်ၼႆၶႃႈဢေႃႈ။ ၽွၼ်းလီမၼ်းၵေႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈတေႁူႉၵၼ် ဢမ်ႇဝႃႈႁဝ်းၶႃႈယူႇဝၢၼ်ႈလႂ်မိူင်းလႂ်ၼႆ ဢုပ်ႇဢူဝ်းႁႃၵၼ် သိုပ်ႇၾူၼ်းႁႃၵၼ်လႆႈ ႁၼ်ၼႃႈၵၼ်ၼႂ်းဝီႇတီႇဢူဝ်ႇၸိူဝ်းၼႆႉလႆႈ ဢိၵ်ႇတင်းၵမ်ႉၸွႆႈပၼ်ၼႂ်းတွၼ်ႈၵၢၼ်ငၢၼ်းလႆႈၼၼ်ႉၶႃႈၼႃႇၼႄႇ။ ၵူၺ်းၵႃႈ ၼႂ်းၶၢဝ်းယၢမ်းလဵဝ်ၵၼ်ၵေႃႈ ၽူႈလွၵ်ႇလႅၼ်ၶဝ်ၵေႃႈ ၸႂ်ႉ IT ၸႂ်ႉ AI ၸိူဝ်းၼႆႉသေလႄႈ မႃးလွၵ်ႇလႅၼ်ၼိူဝ်ဢွၼ်ႇလၢႆးၵေႃႈ မီးတင်းၼမ်တင်းလၢႆ။ ပေႃးႁဝ်းၶႃႈမႃးတူၺ်းၶၢဝ်ႇငၢဝ်းၼႂ်းဝူင်ႈဝၢင်းၼႆႉၼႆ တေႁၼ်ဝႃႈ ၶၢဝ်ႇငၢဝ်းမၢင်ၸိူဝ်းၵေႃႈ ဢိင်ၼိူဝ်ဝၢၼ်ႈမိူင်းႁဝ်းၶႃႈၶႃႈၼေႃႈ ဢမ်ႇဝႃႈတေပဵၼ်ၼႂ်းမိူင်းႁူမ်ႈတုမ် ၼႂ်းမိူင်းထႆးၸိူဝ်းၼႆႉၼႆလႄႈ ဢိင်ၼိူဝ်လွင်ႈၵၢၼ်ႁႃၵိၼ်လဵင်ႉတွင်ႉ ဢိင်ၼိူဝ်လွင်ႈၵၢၼ်ပၢႆးမၢၵ်ႈမီးၸိူဝ်းၼႆႉၼႆ မၼ်းတူၵ်းၵႂႃႇၼႆလႄႈ ၵူၼ်းၼုမ်ႇၵမ်ႈပႃႈၼမ်ၵေႃႈ ၶႂ်ႈႁႃၼႃႈၵၢၼ်တႃငၢၼ်းတႃႇတေႁဵတ်းၼႆလႄႈ ႁၼ်ၵၢၼ်ၼိူဝ်ဢွၼ်ႇလၢႆးဝႃႈပိူၼ်ႈႁပ်ႉႁဵတ်းၵၢၼ် ဢမ်ႇၼၼ်ၵေႃႈ ႁၼ်ဝႃႈငိုၼ်းလိူၼ်လီၸိူဝ်းၼႆႉသေလႄႈ လႆႈၶဝ်ႈၵႂႃႇႁဵတ်းၵၢၼ်ၼိူဝ်ဢွၼ်ႇလၢႆး ၼိူဝ်ၸႃးၽႅၼ်ႇၸိူဝ်းၼႆႉၵေႃႈ မီးၵမ်ႈၼမ်။ မီးၵမ်ႈဢေႇၵူၺ်းၶႃႈ ဢၼ်တေလႆႈႁပ်ႉလွင်ႈသိူၵ်ႈသၢမ်ႇလီ ဢၼ်တေဢမ်ႇမီးလွင်ႈႁဵတ်းႁၢႆႉၸႃႉၸိူဝ်းၼႆႉ။ ၵမ်ႈၼမ်ၼႆ တေလႆႈထူပ်းၺႃးမိူၼ်ၼင်ႇ ပေႃးဝႃႈႁဵတ်းၵၢၼ်ဢမ်ႇလႆႈငိုၼ်းၸွမ်းၼင်ႇဢၼ်တီႈၼၢႆးၸၢင်ႈတမ်းဝၢင်းဝႆႉၼႆတႄႉၵေႃႈ တေလႆႈထုၵ်ႇၺႃးပေႃႉထုပ်ႉ ၾႆးသျွတ်ႉ မၢင်ၸိူဝ်းၵေႃႈ တေလႆႈဢိုပ်းၶဝ်ႈၸိူဝ်းၼႆႉၼႆၵေႃႈ မီးတင်းၼမ်။ ဢၼ်ၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်း ဢၼ်တိုၵ်ႉပဵၼ်ယူႇ တိုၵ်ႉမႂ်ႇမႂ်ႇယူႇတေႃႈလဵဝ်ၼၼ်ႉၶႃႈၼႃႇၼေႃႈ။ ပဵၼ်မႃးတႄႉၵေႃႈ လႅပ်ႈတေပဵၼ်မႃးႁိုင်ယဝ်ႉ ၵူၺ်းၵႃႈ ၶၢဝ်ႇဢၼ်တီႈၸိုဝ်ႈလိုဝ်းလင်ၶိုၼ်ႈမႃး ဢၼ်တီႈပိူၼ်ႈသူၼ်ၸႂ်ၼမ်ၶိုၼ်ႈမႃးၼႆႉၵေႃႈ တေပဵၼ်ၶၢဝ်ႇငၢဝ်း ဢၼ်တီႈလွၵ်ႇလႅၼ်ၵၼ်ၼိူဝ်ဢွၼ်ႇလၢႆး ဢမ်ႇဝႃႈတေပဵၼ်ၸႃးၽႅၼ်ႇဢွၼ်ႇလၢႆး လႄႈ သိုဝ်ႉၶူဝ်းၶွင်သေ ဢမ်ႇလႆႈၸိူဝ်းၼႆႉႁႃႉၼႆ ပဵၼ်ၵၢၼ်လွၵ်ႇလႅၼ်ၵၼ် ယဝ်ႉၵေႃႈလွၵ်ႇလႅၼ်ဢဝ်ငိုၼ်းၼႂ်းမၢႆယေးငိုၼ်းၸိူဝ်းၼႆႉၼႆၵေႃႈ မီးတင်းၼမ်ၼႆၶႃႈ။ ပေႃးယဝ်ႉၵေႃႈ လွင်ႈလွၵ်ႇလႅၼ်ၵၼ်ၼိူဝ်ဢွၼ်ႇလၢႆးၼႆႉၼႆ ဢၼ်ၵဝ်ႇႁဝ်းၶႃႈ ဢမ်ႇပႆႇႁူႉတၼ်း ဢၼ်မႂ်ႇၵေႃႈ ပေႃးပေႃႇမႃးထႅင်ႈယဝ်ႉၼႆ ၸိူဝ်းၼႆႉမီးတင်းၼမ်တင်းလၢႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈမႃးႁပ်ႉထွမ်ႇတူၺ်းၸွမ်းၵၼ်။ ၶေႃႈထွၼ်းၼိုင်ႈၼႆႉ ႁဝ်းၶႃႈမႃးႁဵၼ်းႁူႉႁူႉၸၵ်းဝႃႈ ၽူႈလွၵ်ႇလႅၼ် ၼၼ်ႉၵေႃႈ သၵႅမ်ႇမႃႇ ၼၼ်ႉၵေႃႈ ၵႅင်းၶေႃးသႅၼ်ႇတိူဝ်ႇၼၼ်ႉၶႃႈၼႃႇၼေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်းဝႃႈ သၵႅမ်ႇမႃႇ ၽူႈလွၵ်ႇလႅၼ် ၼၼ်ႉၵေႃႈ တၢင်းထႆးႁွင်ႉဝႃႈ မိတ်ႉသႃႇသိပ်ႉ ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၼႆႉ မၼ်းပဵၼ်ၸိူင်ႉႁိုဝ်လႃႇၼႆ မၼ်းမီးၽၢင်ႁၢင်ႈၸိူင်ႉႁိုဝ်လႃႇၼႆ ၵမ်ႈၼမ်ၶဝ်တေၸႂ်ႉတိုဝ်း မိူၼ်ၼင်ႇဝႃႈ သိုပ်ႇမၢႆၾူၼ်းၶဝ်ႈမႃးၼၼ်ႉၶႃႈၼေႃႈ။ သိုပ်ႇမၢႆၾူၼ်းၶဝ်ႈမႃးႁေၵေႃႈ လွၵ်ႇလႅၼ်ပႅတ်ႉလႅၼ်ဝႃႈ ပဵၼ်ၸဝ်ႈၼႃႈတီႈလူင်ပွင်ၸိုင်ႈၶႃႈၼေႃႈ၊ ပဵၼ်ၸဝ်ႈၼႃႈတီႈလူင်ပွင်ၸိုင်ႈ ဢမ်ႇၼၼ်ၵေႃႈ ပဵၼ်ၸဝ်ႈၼႃႈတီႈႁဵတ်းၵၢၼ်ၼႂ်းမူႇၼႂ်းၸုမ်းလႂ်ၸုမ်းၼိုင်ႈ တွၼ်ႈတႃႇတေႁႂ်ႈၵူၼ်းၵေႃႉဢၼ်တီႈၶဝ်တေလွၵ်ႇလႅၼ်ၼၼ်ႉ ယုမ်ႇယမ်ၶဝ်သေၵေႃႈ လွႆးငိုၼ်းပၼ်ၶဝ်ၼႂ်းမၢႆပၢၼ်ႇၸိူဝ်းၼႆႉၼႆၶႃႈ။ ဢမ်ႇၼၼ်ၵေႃႈ ၶဝ်တေဢဝ်ၶေႃႈမုၼ်းသုၼ်ႇတူဝ်ၶႃႈၼေႃႈ၊ ၶေႃႈမုၼ်းသုၼ်ႇတူဝ်ႁႃႉ သူင်ႇလိင်ႉမႃးတီႈၼႂ်းလၢႆးႁႃႉ ၸိူဝ်းၼႆႉၼႆၵေႃႈ ႁႂ်ႈၵူၼ်းၼုမ်ႇႁႃႉ ဢမ်ႇၼၼ်ၵေႃႈ ၵမ်ႈၼမ်ၼႆႉ ပေႃးမႃးတူၺ်းၼႂ်းၸိုင်ႈထႆးၼႆႉ တေႁၼ်ပဵၼ်ၵူၼ်းထဝ်ႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းထဝ်ႈၼႆႉၼႆ ၶဝ်တေၶဝ်ႈထိုင် IT ႁႃႉ သူဝ်ႇသျႄႇမီႇတီႇယႃႇ ၸိူဝ်းၼႆႉၼႆ ၶဝ်တေၵၢၼ်ၶဝ်ႈထိုင်တိုၵ်ႉဢေႇဝႆႉယူႇၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵမ်ႈၼမ်ၼႆႉ တေထူဝ်းမႃးလွၵ်ႇလႅၼ် ၵူၼ်းဢၼ်မီးဢႃႇယုဢသၢၵ်ႈၵူၼ်းထဝ်ႈၶႃႈၼေႃႈ ဝႃႈပဵၼ်ၸဝ်ႈၼႃႈတီႈ သူႁဵတ်းၽိတ်းမၢႆမီႈ သူသူင်ႇၶွင်ၽိတ်းမၢႆမီႈ ဢမ်ႇၼၼ်ၵေႃႈ တေဢဝ်ၸႂ်ႉသဵင် AI ပဵၼ်လုၵ်ႈလၢၼ်ႁေၵေႃႈ မႃးလွၵ်ႇလႅၼ်ၸိူဝ်းၼႆႉ။ ပေႃးဝႃႈသူဢမ်ႇဢူၼ်းငိုၼ်းမႃးၼႆ ႁဝ်းတေဢမ်ႇၸွႆႈသူ ႁဝ်းတေဢမ်ႇဢုပ်ႇဢူဝ်းပၼ်တီႈၸဝ်ႈၼႃႈတီႈပလိၵ်ႈၶဝ်ၸိူဝ်းၼႆႉၼႆၵေႃႈ တေၸႂ်ႉလွၵ်းလၢႆးၸိူဝ်းၼႆႉႁေၵေႃႈ ႁႂ်ႈဢူၼ်းငိုၼ်းပၼ်ႁႃႉ ဢမ်ႇၼၼ်ၵေႃႈ ဢဝ်ၶေႃႈမုၼ်းသုၼ်ႇတူဝ်ႁေၵေႃႈ လုတ်ႇငိုၼ်းၵႂႃႇႁႃႉ ၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ လွၵ်းလၢႆးဢၼ်တီႈၶဝ်ၸႂ်ႉထႅင်ႈ ၼမ်ႇပၢတ်ႈသွင်ၼႆႉတႄႉၵေႃႈ ၶဝ်တေၸႂ်ႉလွၵ်းလၢႆးမိူၼ်ၼင်ႇဝႃႈ ႁႂ်ႈႁဝ်းၼႆႉ လူင်းတိုၼ်းၼိူဝ်ဢွၼ်ႇလၢႆး မိူၼ်ၼင်ႇဝႃႈ ႁဝ်းတေလဵၼ်ႈ ပိူၼ်ႈႁွင်ႉဝႃႈ ႁုၼ်ႈၼႆၶႃႈၼေႃႈ၊ လဵၼ်ႈႁုၼ်ႈႁႃႉ ဢမ်ႇၼၼ်ၵေႃႈ တေလႆႈဢဝ်ငိုၼ်းႁေ သိုဝ်ႉၶူဝ်းၶွင် ႁႄႉမႃးၶၢႆႁႃႉ ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၶဝ်ၵေႃႈတေလၢတ်ႈဝႃႈ လူင်းတိုၼ်းၼႆႉ တေလႆႈလူင်းတိုၼ်းဢိတ်းဢွၼ်ႇၼိုင်ႈၵူၺ်း ၵူၺ်းၵႃႈ ဢၼ်တီႈတေလႆႈၼမ်ႉမျၢတ်ႈၼမ်ႉတွၼ်းမႃးၼႆႉ တေလႆႈၼမ်ၼမ်။ မၢင်ၵေႃႉၼႆႉတေဝႃႈ လူင်းတိုၼ်း 1,000 ၵူၺ်း ယဝ်ႉၵေႃႈ တေလႆႈ 1 ဝၼ်း 100 ၶီႈမၼ်းၼႆႉ တေလႆႈ 1 ဝၼ်း 100 ဢမ်ႇၼၼ်ၵေႃႈ 200 ၸိူဝ်းၼႆႉၼႄႇ။ လိူဝ်သေၼၼ်ႉၼႆႉ ၶဝ်တေၸႂ်ႉလွၵ်းလၢႆး ဢၼ်တီႈၶူင်သၢင်ႈႁႂ်ႈပိုၼ်းလင်ၶဝ်ၼႆႉ ပဵၼ်ၾဵတ်ႉသ်ပုၵ်ႉၶဝ်ႁႃႉ ဝႅပ်ႉသၢႆႉၶဝ်ႁႃႉၼႆႉ ၶဝ်တေၶူင်သၢင်ႈဢွၵ်ႇမႃး ႁႂ်ႈႁဝ်းၼႆႉ ပေႃးယုမ်ႇယမ်လႆႈဝႃႈ ဢေႃႈ ၶဝ်ႁဵတ်းၵၢၼ်လူင်းတိုၼ်းတႄႉတႄႉလူးၼႆႉ ယဝ်ႉၵေႃႈ ၶဝ်မီးၵူၼ်းမႃးလူင်းတိုၼ်းၸွမ်းၶဝ်ၼမ်ၼမ်ဢဝ် ၸိူဝ်းၼႆႉၼၼ်ႉၶႃႈၼေႃႈ။ ၶဝ်ၵေႃႈတေဢဝ်ၸႂ်ႉၸိုဝ်ႈ မၢင်ပွၵ်ႈမႃးၼႆႉ မၼ်းတေမီးၸိုဝ်ႈၶူင်းၵၢၼ်ဢၼ်ၼိုင်ႈၼႆႉၶႃႈၼေႃႈ ၸိုဝ်ႈၶွမ်ႇပၼီႇဢၼ်ၼိုင်ႈ ၸိုဝ်ႈၶွမ်ႇပၼီႇဢၼ်ၼိုင်ႈ ပိူင်တႅၵ်ႈမၼ်း ၶွမ်ႇပၼီႇၶၢႆၶူဝ်းၼႆႉၶႃႈၼေႃႈ ၶၢႆသိူဝ်ႈၼႆႉၵွၼ်ႇၶႃႈလႄႈၼေႃႈ ၶၢႆသိူဝ်ႈႁႄႉၵေႃႈ ၶဝ်တေႁဵတ်းဢၼ်ပွမ်မၼ်းမႃး မိူၼ်ၼင်ႇဝႃႈ မၢႆပၢၼ်ႇၶဝ်ၵေႃႈ ၸိုဝ်ႈၼႆႉ ၶႂ်ႈငၢႆႈငၢႆႈၵၼ်တင်းၶွမ်ႇပၼီႇဢၼ်တီႈၶၢႆၶူဝ်းၼၼ်ႉၶႃႈၼေႃႈ။ ၵူၺ်းၵႃႈ မၼ်းတေမီးတီႈၽိတ်းမၼ်းတူဝ်ၼိုင်ႈ ႁဵတ်းၼႆ ၶဝ်တေၵႆႉၸႂ်ႉလွၵ်းလၢႆးၸိူင်ႉၼၼ် ႁႄႉၵေႃႈ မႃးလွၵ်ႇလႅၼ်ႁႂ်ႈလူင်းတိုၼ်းၸိူဝ်းၼႆႉၶႃႈၼေႃႈ။ ၶေႃႈထူၼ်ႈသၢမ်ၼႆႉ ၶဝ်တေၸႂ်ႉလွၵ်းလၢႆးၸိူင်ႉႁိုဝ်ၼႆ ၶဝ်တေၸႂ်ႉလွၵ်းလၢႆးပႅတ်ႉလႅၼ်ၶၢႆၶွင်ၼိူဝ်ဢွၼ်ႇလၢႆးၶႃႈၼေႃႈ ၶၢႆၶူဝ်းၶွင်ၼိူဝ်ဢွၼ်ႇလၢႆး မိူၼ်ၼင်ႇဝႃႈ ႁႂ်ႈႁဝ်းသိုဝ်ႉၶူဝ်းၶွင်တီႈၶဝ် ၸၢႆႇငိုၼ်းယဝ်ႉ ဢူၼ်းငိုၼ်းယဝ်ႉ ႁႄႉၵေႃႈ ၶဝ်တေပလွၵ်ႉႁဝ်းၶႃႈပႅတ်ႈၶႃႈၼေႃႈ။ မၢင်ၸိူဝ်းၵေႃႈတေၺႃး မိူၼ်ၼင်ႇဝႃႈ သိုဝ်ႉၼမ်ႉယႃႈလၢင်ႉၼႃႈႁႃႉ သိုဝ်ႉသိူဝ်ႈၶူဝ်းႁႃႉ သိုဝ်ႉၼမ်ႉမူၵ်ႈၼမ်ႉမၼ်းၸိူဝ်းၼႆႉႁႃႉၼႆ ၵူၺ်းၵႃႈဢမ်ႇလႆႈၼၼ်ႉၶႃႈၼေႃႈ ၶဝ်ဢမ်ႇသူင်ႇၶွင်မႃးပၼ် ၶဝ်တေပလွၵ်ႉႁဝ်းၵမ်းလဵဝ်။ ၼၼ်ႉၵေႃႈ မၢင်ၸိူဝ်းသမ်ႉသူင်ႇမႃးယူႇ ၵူၺ်းၵႃႈ သူင်ႇမႃးသမ်ႉဢမ်ႇမႅၼ်ႈမဵဝ်းမၼ်း မိူၼ်ၼင်ႇဝႃႈ ႁဝ်းသင်ႇၼမ်ႉမၼ်းၼႆၶႃႈလႄႈၼေႃႈ ႁဝ်းသင်ႇၼမ်ႉမၼ်း ၼိုင်ႈၽႃႇ ၵူၺ်းၵႃႈ ႁဝ်းလႆႈဢီႈသင်ၼႆ ႁဝ်းလႆႈၶူတ်ႇၼမ်ႉပဝ်ႇ ၶူတ်ႇၼမ်ႉၵိၼ်ၼႆႉမႃးၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၼႆႉ မၼ်းၵေႃႈတေမီး မၢင်ၸိူဝ်းၵေႃႈသင်ႇၽႃႈႁူမ်ႇ ၵူၺ်းၵႃႈ လႆႈၽႃႈၸဵတ်ႉ ႁဵတ်းၼႆ မၼ်းၵေႃႈတေဢမ်ႇမႅၼ်ႈၸွမ်းၼင်ႇဢၼ်ၶူဝ်းၶွင်တီႈႁဝ်းသင်ႇၼၼ်ႉၶႃႈၼႃႇၼေႃႈ ၵေႃႈတေၵႆႉၺႃးၸိူင်ႉၼႆ။ ပေႃးယဝ်ႉၵေႃႈ ၶဝ်တေၸႂ်ႉလွၵ်းလၢႆးထူၼ်ႈသီႇ ၶဝ်တေၸႂ်ႉလွၵ်းလၢႆးမိူၼ်ၼင်ႇဝႃႈ သူင်ႇၶေႃႈၵႂၢမ်းမႃးပၼ်ႁဝ်းတီႈမၢႆၾူၼ်းႁဝ်းၶႃႈၼေႃႈ တီႈ SMS ၼႆႉၶႃႈၼေႃႈ တီႈၶေႃႈၵႂၢမ်းၼႂ်း လူၺ်ႈၽၢၼ်ႇတီႈမိုဝ်းထိုဝ် မၢႆၾူၼ်းႁဝ်းၼၼ်ႉၶႃႈၼႃႇၼေႃႈ။ ၶဝ်တေၸႂ်ႉလွၵ်းလၢႆးၸိူင်ႉႁိုဝ်ၼႆ ၶဝ်တေလၢတ်ႈမႃးဝႃႈ ၶဝ်တေလၢတ်ႈမႃးႁႂ်ႈႁဝ်းၼဵၵ်းၵႂႃႇတီႈလိင်ႉၶႃႈၼေႃႈ ၼဵၵ်းၵႂႃႇတီႈလိင်ႉဢၼ်တီႈၶဝ်သူင်ႇမႃးၼၼ်ႉ ၶဝ်တေတႅမ်ႈဝႃႈ မိူဝ်ႈၼႆႉၼႆႉ သူလႆႈရၢင်းဝၼ်း သူလႆႈၶူဝ်းတွၼ်ႈ တွၼ်ႈတႃႇတေၶီႇႁိူဝ်းမိၼ်ၵႂႃႇလႄႇထလေး ၵႂႃႇလႄႇပၢင်ႇလၢႆႇ။ ပေႃးယဝ်ႉၵေႃႈ တေသူင်ႇမႃးထႅင်ႈဝႃႈ သူတေလႆႈႁပ်ႉငိုၼ်းသူ 50,000 သူင်ႇလိင်ႉမႃး ႁႂ်ႈႁဝ်းၼဵၵ်း။ ပေႃးႁဝ်းၼဵၵ်းယဝ်ႉၼႆ ႁဝ်းတေလႆႈသႂ်ႇၶေႃႈမုၼ်းႁဝ်း။ ဢမ်ႇၼၼ်ၵေႃႈ မၢင်မဵဝ်းၼႆႉ ႁဝ်းၼဵၵ်းၵႂႃႇယဝ်ႉၵေႃႈ ဢမ်ႇလႆႈသႂ်ႇၶေႃႈမုၼ်းသေတႃႉၼႆ ပေႃးႁဝ်းၼဵၵ်းၵႂႃႇၵေႃႈ ၶဝ်ပေႃးၶဝ်ႈထိုင်ၶေႃႈမုၼ်းႁဝ်း ၼႂ်းၶွမ်းႁဝ်းဝႃႈ ၼႂ်းမၢႆၾူၼ်းႁဝ်းဝႃႈ ၸိူဝ်းၼႆႉၼႆ ၶဝ်ပေႃးတေၶဝ်ႈထိုင်ႁႄႉၵေႃႈ ၶဝ်တေလုတ်ႇငိုၼ်းႁဝ်းၶႃႈၵႂႃႇ ၸိူဝ်းၼႆႉၼႆၵေႃႈ တေမီးၼၼ်ႉၶႃႈၼႃႇၼေႃႈ။ လွၵ်းလၢႆးလွၵ်ႇငိူတ်ႈ ၶေႃႈထူၼ်ႈႁႃႈတႄႉၵေႃႈ မိူၼ်ၼင်ႇဝႃႈ တေၸႂ်ႉၾဵတ်ႉသ်ပုၵ်ႉဢတုၶႃႈၼေႃႈ ၾဵတ်ႉသ်ပုၵ်ႉပွမ်ၼႆၶႃႈ။ ဢၼ်ၼႆႉၼႆႉ တေၸႂ်ႉၾဵတ်ႉသ်ပုၵ်ႉပွမ် ပွမ်ဢၼ်ဝႃႈတႄႉၵေႃႈ တေဢဝ်ၶႅပ်းႁၢင်ႈၶွင်ၸၢႆးၸိူင်းၼၢင်းၸိူင်းၼႆႉ မၼ်းၽူႈႁွင်ႉၵႂၢမ်းဢၼ်ၸိုဝ်ႈသဵင်ယႂ်ႇယႂ်ႇၸိူဝ်းၼႆႉႁႄႉၵေႃႈ မႃးၸႂ်ႉတိုဝ်းၶႃႈၼေႃႈ။ ဢဝ်ၶႅပ်းႁၢင်ႈပိူၼ်ႈမႃးၸႂ်ႉတိုဝ်းႁႄႉၵေႃႈ မႃးႁဵတ်းပဵၼ်တႄႉၵေႃႈ ႁဝ်းမႃးဢုပ်ႇဢူဝ်းႁႃႉ မႃးႁၢင်ႈႁႃႉၸိူဝ်းၼႆႉၶႃႈၼေႃႈ။ တွၼ်ႈတႃႇတေႁႂ်ႈႁဝ်းယုမ်ႇယမ်ႁႄႉၵေႃႈ ႁိမ်ငိုၼ်း ပေႃးႁိမ်ငိုၼ်းလႆႈယဝ်ႉၵေႃႈ ပလွၵ်ႉႁဝ်းၶႃႈၵႂႃႇပႅတ်ႈၸိူဝ်းၼႆႉၶႃႈၼေႃႈ။ ပေႃးယဝ်ႉၵေႃႈ လွၵ်းလၢႆးထူၼ်ႈႁူၵ်း တီႈၶဝ်ၸႂ်ႉတိုဝ်းတႄႉၵေႃႈ တေၶိုင်သၢင်ႈဢွၵ်ႇဝႅပ်ႉသၢႆႉဢတု ဝႅပ်ႉသၢႆႉပွမ်ၶႃႈၼေႃႈ မိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ တေမိူၼ်ၵၼ်တင်းတီႈၶဝ်တေႁဵတ်းဝႅပ်ႉသၢႆႉႁႃႉ ဢမ်ႇၼၼ်ၵေႃႈ ၸိုဝ်ႈမၢႆပၢၼ်ႇ တီႈမၼ်းမိူၼ်ၵၼ် မိူၼ်ၵၼ်တင်းဝႅပ်ႉသၢႆႉ ဢၼ်တီႈပိူၼ်ႈႁဵတ်းတႄႉတႄႉ ဢၼ်တီႈပိူၼ်ႈပိုတ်ႇလၢၼ်ႉၶၢႆၶူဝ်း ဢၼ်တီႈပိူၼ်ႈပိုတ်ႇလၢၼ်ႉႁဵတ်းၵၢၼ်ပၢႆးမၢၵ်ႈမီးတႄႉတႄႉၼၼ်ႉၶႃႈၼေႃႈ။ ၶဝ်တေႁဵတ်းယိူင်ႈဢၼ်ၼၼ်ႉႁႄႉၵေႃႈ ၼိုင်ႈတူဝ်ၼႆႉ တေမီးဢၼ်ၽိတ်းဝႆႉ။ ပိူင်တႅၵ်ႈမၼ်း ပိူၼ်ႈတေသႂ်ႇဝႃႈ www.moqh.in.th ၸိူင်ႉၼႆၶႃႈၼေႃႈ။ ၶဝ်ၵေႃႈတေမႃးပိၼ်ႇတီႈ in ၼၼ်ႉ ၶဝ်တေမႃးပိၼ်ႇပဵၼ် go ၼၼ်ႉၵေႃႈ တီႈ go ၼၼ်ႉ ၶဝ်တေမႃးပိၼ်ႇတီႈ in ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၼႆႉ တေလႆႈၾၢင်ႉၼႆၶႃႈ ဝႅပ်ႉသၢႆႉဝႃႈႁၢင်ႈဝႃႈၸိူင်ႉၼႆ။ မၢင်ပွၵ်ႈမႃး ၼႂ်းၾဵတ်ႉသ်ပုၵ်ႉဝႃႈ ၼႂ်းဝႅပ်ႉသၢႆႉၸိူင်ႉၼႆၼႆႉ ပေႃးဝႃႈႁဝ်းၶႃႈတေၵႂႃႇလႄႇၶႃႈၼေႃႈ ၵႂႃႇလႄႇ ပေႃးဝႃႈမၼ်းတူၺ်းၼႂ်းၸိုင်ႈထႆးၼႆႉၼႆႉ တေမီးတီႈဢႅဝ်ႇလႄႇၼမ် ႁႄႉၵေႃႈ ႁဝ်းၶႃႈတေႁႃၼႂ်းၵူးၵိူဝ်ႇ ပေႃးႁဝ်းၶႃႈႁႃၼႂ်းၵူးၵိူဝ်ႇ ၼၼ်ႉၵေႃႈ ၼႂ်းၾဵတ်ႉသ်ပုၵ်ႉ ၼႂ်းၽဵတ်ႉမၼ်းၼမ်ႁႅင်းၼႃႇ မီးၵူၼ်းယိူင်ႈၼမ်ႁႅင်းၼႃႇၶႃႈၼေႃႈ ဢၼ်တီႈၶဝ်လွၵ်ႇလႅၼ်ၼၼ်ႉၼႆႉ။ ပေႃးႁဝ်းၵႂႃႇၺႃးၽဵတ်ႉၾဵတ်ႉသ်ပုၵ်ႉ ဢၼ်တီႈၶဝ်လွၵ်ႇလႅၼ်ၼႆႉ ႁဝ်းဢူၼ်းငိုၼ်းၵႂႃႇၼႆၵေႃႈ ပေႃးဝႃႈႁဝ်းဢဝ်ဝႂ်ဢူၼ်းငိုၼ်းၼၼ်ႉ ၵႂႃႇထိုင်တီႈဢၼ်တီႈႁဝ်းၶႃႈတေဢႅဝ်ႇလႄႇၼႆႉ မၼ်းဢမ်ႇမႅၼ်ႈၼေႃႈၶႃႈၼႃႇၼေႃႈ မၼ်းမီးဢၼ်ၽိတ်းမၼ်းတူဝ်ၼိုင်ႈဢဝ်ၼႆႉ ႁဝ်းၵေႃႈတေသုမ်းငိုၼ်းလၢႆလၢႆၶႃႈ။ ၾဵတ်ႉသ်ပုၵ်ႉၽဵတ်ႉၵေႃႈ လွၵ်ႇလႅၼ်ၼမ် ဝႅပ်ႉသၢႆႉၸိူဝ်းၼႆႉၵေႃႈ ႁဵတ်းဢၼ်လွၵ်ႇလႅၼ်ယိူင်ႈ ႁႄႉၵေႃႈ လွၵ်ႇလႅၼ်လုၵ်ႈၵႃႉၸိူဝ်းၼႆႉၵေႃႈ မီးၼမ်မႃး။ ႁဝ်းတေထတ်းသၢင်လႆႈၸိူင်ႉႁိုဝ်ဝႃႈ ဝႅပ်ႉသၢႆႉဢၼ်တီႈႁဝ်းၶဝ်ႈၵႂႃႇတူၺ်းၼႆႉ မၼ်းဢၼ်တႄႉႁႃႉဢမ်ႇတႄႉၼၼ်ႉၶႃႈၼေႃႈ။ ဢၼ်ၼႆႉၼႆႉ မီးဢၼ်ၼႄႉၼမ်းယူႇၶႃႈၼေႃႈ ဝႃႈႁဝ်းၶဝ်ႈၵႂႃႇတီႈဝႅပ်ႉသၢႆႉၶႃႈၼေႃႈ ဢၼ်တီႈမီးၸိုဝ်ႈဝႃႈ www. whois.com ၼႆၶႃႈၼေႃႈ။ ပေႃးယဝ်ႉၵေႃႈ /whois ၵေႃႈပွင်ႇဝႃႈ who is ၼၼ်ႉၶႃႈၼေႃႈ။ ဢၼ်ၼႆႉၼႆၶဝ် ပေႃးဝႃႈႁဝ်းၶဝ်ႈၵႂႃႇတီႈဝႅပ်ႉသၢႆႉဢၼ်ၼႆႉ ယဝ်ႉၵေႃႈ ႁဝ်းၵေႃႈ ၵွပ်ႉပီႇ URL ၵွပ်ႉပီႇလိင်ႉ ဢၼ်တီႈႁဝ်းတေၵႂႃႇလႄႇဝႅပ်ႉသၢႆႉၼၼ်ႉၶႃႈၼႃႇ။ ဝႅပ်ႉသၢႆႉဢၼ်တီႈမၼ်းၶိုၼ်ႈၸိုဝ်ႈဝႃႈ ႁဝ်းတေၵႂႃႇလႄႇၼႆတႄႉၵေႃႈ ၵွပ်ႉပီႇဝႅပ်ႉသၢႆႉဢၼ်တီႈႁဝ်းတေၵႂႃႇလႄႇၼၼ်ႉ မႃးသႂ်ႇတီႈဝႅပ်ႉသၢႆႉဢၼ်တီႈဝႃႈ www.whois.co/whois ၼႆၶႃႈၼေႃႈ။ ၶႃႈၶိုၼ်းတေၶိုၼ်ႈဝႆႉပၼ်တီႈၼႂ်းသၶရိၼ်ႇၼႆႉယူႇၼႆၶႃႈ။ ဢမ်ႇၼၼ်ၵေႃႈ သႂ်ႇဝႆႉပၼ်တီႈၼႂ်းၶွမ်းမႅၼ်ႉယူႇၼၼ်ႉၶႃႈၼေႃႈ။ ဢၼ်ၼႆႉၼႆ ပေႃးဝႃႈႁဝ်းထတ်းတူၺ်း ႁဝ်းၶျႅၵ်ႉတူၺ်းယဝ်ႉၼႆၵေႃႈ ႁဝ်းတေႁူႉလႆႈၵမ်းလဵဝ်ဝႃႈ မၼ်းဢၼ်တႄႉဢၼ်ပွမ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶႃႈ ၸၢမ်းတူၺ်း။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်း ၶေႃႈထူၼ်ႈ 7 ၼႆၶႃႈၼေႃႈ။ ၶဝ်တေၸႂ်ႉလွၵ်းလၢႆး မိူၼ်ၼင်ႇဝႃႈ လွၵ်ႇလႅၼ်ႁႂ်ႈႁဝ်း ဝႃႈႁႂ်ႈႁဝ်းၵႂႃႇႁဵတ်းၵၢၼ်ၼၼ်ႉၶႃႈၼေႃႈ။ ၶဝ်ၵေႃႈတေလွၵ်ႇလႅၼ်ဝႃႈ တၢင်ႇၵၢၼ်မႃးလႆႈ သမၵ်းၵၢၼ်မႃးလႆႈၼၼ်ႉၶႃႈၼေႃႈ။ ဝႃႈပေႃးမႃးႁဵတ်းၵၢၼ်ဢၼ်ၼႆႉၼႆႉ ၵၢၼ်ငၢႆႈငၢႆႈၵူၺ်း ယဝ်ႉၵေႃႈ ယူႇတီႈႁိူၼ်းႁဵတ်းၵေႃႈလႆႈၶႃႈၼေႃႈ။ ယူႇတီႈႁိူၼ်းႁဵတ်းၵေႃႈလႆႈ မိူၼ်ဝႃႈ ႁဵတ်းမႆမတ်ႉႁူဝ်ႁႃႉ ႁဵတ်းယဵပ်ႉသိူဝ်ႈဢိတ်းဢွတ်းႁႃႉ ယဵပ်ႉၶူဝ်းၶွင်ဢိတ်းဢွတ်းႁႃႉ ၼႆၸိူဝ်းၼႆႉ ၶဝ်ၵေႃႈတေဢဝ်မႃးလွၵ်ႇလႅၼ်ဝႃႈ ယူႇႁိူၼ်းႁႂ်ႈႁဵတ်းၵေႃႈလႆႈ ပေႃးယဝ်ႉၵေႃႈ ႁဝ်းတေသူင်ႇၶူဝ်းၶွင်ၵႂႃႇပၼ်သူ ၵူၺ်းၵႃႈ ၵႃႈသူင်ႇမၼ်းၼႆႉ သူတေလႆႈသဵင်ႈၼႆၵေႃႈ ၶဝ်တေသူင်ႇမၢႆပၢၼ်ႇၶဝ်မႃး ယဝ်ႉၵေႃႈ ႁဝ်းတေဢူၼ်းပၼ်ၶဝ် ၶဝ်တေႁဵတ်းၸိူင်ႉၼၼ်ၼၼ်ႉၶႃႈၼေႃႈ။ ပေႃးယဝ်ႉၵေႃႈ မၢင်ၸိူဝ်းတေလွၵ်ႇလႅၼ်ၸိူင်ႉႁိုဝ်ၼႆ ၶဝ်တေလွၵ်ႇလႅၼ်ႁႂ်ႈႁဝ်း ႁႂ်ႈႁဝ်းလူင်းတိုၼ်းၵွၼ်ႇ ႁႂ်ႈႁဝ်းပၼ်ၵႃႈတၢင်ႇယိုၼ်ႈႁဵတ်းၵၢၼ် ပၼ်ၵႃႈသမၵ်းၵၢၼ်ၵွၼ်ႇ။ ပေႃးယဝ်ႉၵေႃႈ ၶဝ်တေလၢတ်ႈႁႂ်ႈႁဝ်းတူၺ်းဝီႇတီႇဢူဝ်ႇပၼ်ၶဝ်ၶႃႈၼေႃႈ၊ ႁႂ်ႈႁဝ်းတူၺ်းပၼ်ဝီႇတီႇဢူဝ်ႇၶဝ် ႁႂ်ႈၶဝ်လႆႈဝိဝ်းၼမ်ၼမ်ၸိူဝ်းၼႆႉ ႁႂ်ႈႁဝ်းၵူတ်းလၢႆႉ ၵူတ်းသျႄး တွၼ်ႈတႃႇတေလႆႈငိုၼ်းႁႃႉ တွၼ်ႈတႃႇတေလႆႈၵႃႈၶွမ်ႇမိတ်ႉသျိၼ်းၸိူဝ်းၼႆႉ ၵႃႈၶွမ်ႇမိတ်ႉသျိၼ်းမၼ်း ၵႃႈငိုၼ်း ဢၼ်တီႈႁဝ်းၵူတ်းလၢႆႉ ၵူတ်းသျႄးၸိူဝ်းၼႆႉၼႆ ၶဝ်တေလွၵ်ႇလႅၼ်ၸိူဝ်းၼႆႉၶႃႈၼေႃႈ။ ၵူၺ်းၵႃႈ ၵွၼ်ႇတီႈၶဝ်တေလၢတ်ႈတႃႇသေႇဝႃႈ ၵွၼ်ႇတီႈသူတေႁဵတ်းၵၢၼ်ၼႆႉ သူတေလႆႈၸၢႆႇၵႃႈတၢင်ႇယိုၼ်ႈ သူတေလႆႈၸၢႆႇၵႃႈသမၵ်းၵၢၼ်ၵွၼ်ႇ ၸိူဝ်းၼႆႉ ၶဝ်တေလၢတ်ႈဢေႃႈၶႃႈ။ ပေႃးယဝ်ႉၵေႃႈ သူတေလႆႈႁဵတ်းဢၼ်ၼႆႉဢၼ်ၼႆႉပၼ်ႁဝ်းၼႆ ၶဝ်တေလၢတ်ႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢၼ်ၼႆႉၼႆၵေႃႈ ၶဝ်တေၸႂ်ႉလွၵ်းလၢႆးမိူၼ်ၶၢႆႁပ်ႉႁဝ်းႁဵတ်းၵၢၼ်ၼိူဝ်ဢွၼ်ႇလၢႆး ယူႇႁိူၼ်းၵေႃႈႁဵတ်းလႆႈ တေသူင်ႇၶူဝ်းမႃး တေလွၵ်ႇလႅၼ်ႁႂ်ႈႁဝ်းၶႃႈ တၢင်ႇယိုၼ်ႈၵၢၼ်ၼိူဝ်ဢွၼ်ႇလၢႆး ယဝ်ႉၵေႃႈ ဢူၼ်းပၼ်ငိုၼ်းၵႃႈတၢင်ႇယိုၼ်ႈၵၢၼ် ၵႃႈသမၵ်းၵၢၼ် တုၵ်းယွၼ်းမႃး ၼင်ႇႁိုဝ်ၶဝ်တေႁပ်ႉႁဝ်းႁဵတ်းၵၢၼ်ၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵၢၼ်ႁႃၵၢၼ်ၼိူဝ်ဢွၼ်ႇလၢႆးဝႃႈႁင်ၸိူဝ်းၼႆႉၵေႃႈ မၼ်းၵေႃႈ ပဵၼ်လွင်ႈတီႈတေလႆႈၾၢင်ႉတႄႉတႄႉၼၼ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းလွၵ်းလၢႆးၶေႃႈထူၼ်ႈ 8 ၶႃႈၼေႃႈ။ လွၵ်းလၢႆးၶေႃႈထူၼ်ႈ 8 ၼႆႉတႄႉၵေႃႈ တေလွၵ်ႇလႅၼ်ႁႂ်ႈၵူႈငိုၼ်းၶႃႈၼေႃႈ။ ၶဝ်တေမီး ၾဵတ်ႉသ်ပုၵ်ႉၽဵတ်ႉႁႄႉၵေႃႈ ၶဝ်တေတႅမ်ႈဝႆႉဝႃႈ ၵူႈငိုၼ်းလႆႈ ၵူႈငိုၼ်းငၢႆႈ ယဝ်ႉၵေႃႈ လွၵ်ႇ တီႈၶီႈမၼ်းၼႆႉ ဢမ်ႇၼမ် ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တေပၼ်ဝႆး ၸိူဝ်းၼႆႉ ၶဝ်ၵေႃႈတေမီးၼၼ်ႉၶႃႈၼေႃႈ။ ဢၼ်ၼႆႉၼႆႉၵေႃႈ ပေႃးဝႃႈၵႂႃႇၵူႈၵႂႃႇႁိမ်ယဝ်ႉႁင်ယဝ်ႉၼႆ ၶဝ်ၵေႃႈတေပႅတ်ႉလႅၼ်မိူၼ်ၵဝ်ႇၶႃႈ ဝႃႈတေလႆႈၸၢႆႇၵႃႈ လီၵိၼ်ၵႅၼ်ႇၵွၼ်ႇ တေလႆႈၸၢႆႇၵႃႈ ဢေႇၵသၢၼ် တေလႆႈၸၢႆႇၵႃႈ ၵွၼ်ႇတီႈသူတေႁိမ်ငိုၼ်းၸိူဝ်းၼႆႉၼႆႉ ၶဝ်ၵေႃႈတေမီး ၶဝ်တေႁႂ်ႈဢူၼ်းဢွၼ်တၢင်းတႄႉတႄႉၶႃႈ။ ပေႃးဝႃႈပဵၼ်ၵူၼ်းလွၵ်ႇလႅၼ်ၸိူဝ်းၼႆႉ ပေႃးဝႃႈႁဝ်းဢူၼ်းၵႂႃႇပၼ်ၶဝ်ၼႆၵေႃႈ ၶဝ်ၵေႃႈတေပလွၵ်ႉႁဝ်းဝႃႈႁင်ႁႃႉၸိူဝ်းၼႆႉ တိတ်းတေႃႇဢမ်ႇလႆႈ ၵပ်းသိုပ်ႇၵပ်းသၢၼ် တိတ်းတေႃႇၶဝ်ဢမ်ႇလႆႈၶႃႈၼေႃႈ။ လွၵ်းလၢႆးထူၼ်ႈ 9 တီႈၶဝ်တေႁဵတ်းတႄႉၵေႃႈ တေပဵၼ်ၵၢၼ်လွၵ်ႇလႅၼ်ႁႂ်ႈႁဝ်းႁဵတ်းတၢင်းၵုသူဝ်ႇတၢင်းလီၶႃႈၼေႃႈ။ ၵုသူဝ်ႇတၢင်းလီ မိူၼ်ၼင်ႇဝႃႈ တေမီး ၾဵတ်ႉသ်ပုၵ်ႉႁႃႉ ဝႅပ်ႉသၢႆႉၸိူဝ်းၼႆႉႁႃႉၼႆ ၶဝ်ၵေႃႈတေႁႃငိုၼ်းတိုၼ်းၶႃႈၼေႃႈ။ ႁႃငိုၼ်းတိုၼ်း ဝႃႈႁဝ်းတေဢဝ်ၵႂႃႇႁဵတ်းတၢင်းလူႇတီႈဝတ်ႉဢၼ်ၼၼ်ႉဢၼ်ၼႆႉ ၽႂ်မီးၼမ်ႉၸႂ် ၸွမ်းၼင်ႇပွင်ပဵၼ်လႆႈၵေႃႈ လူႇတၢၼ်းမႃးလႄႈ ႁင်လႄႈ ၸိူဝ်းၼႆႉၼႆၵေႃႈ တေမီးၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ သင်ဝႃႈပီႈၼွင်ႉႁဝ်းၶႃႈ ပဵၼ်ၵူၼ်းတီႈသူင်လူႇသူင်တၢၼ်းၼႆၵေႃႈ တေလႆႈတူၺ်းလီလီဝႃႈ ဝႅပ်ႉသၢႆႉႁႃႉ ၾဵတ်ႉသ်ပုၵ်ႉၽဵတ်ႉ တူဝ်ၼႆႉၼႆႉ မၼ်းပဵၼ်ဢၼ်တႄႉယူႇႁႃႉ ၸိူဝ်းၼႆႉၶႃႈၼေႃႈ။ ပေႃးမႃးတူၺ်းလွင်ႈလွၵ်ႇလႅၼ် ၶေႃႈထူၼ်ႈ 10 တႄႉၵေႃႈ တေမိူၼ်ၵၼ် ၸႂ်ႉလွၵ်းလၢႆးလွၵ်ႇငိူတ်ႈၶႃႈၼေႃႈ။ လွၵ်းလၢႆးလွၵ်ႇငိူတ်ႈႁႂ်ႈၵူဝ်ၼႆၶႃႈဢေႃႈ။ ဢၼ်ၼႆႉၼႆႉ ၵမ်ႈၼမ်တေပဵၼ်ၵူၼ်းတီႈလွၵ်ႇလႅၼ်ၶဝ်ၼႆႉ ၶဝ်တေၸႂ်ႉလွၵ်းလၢႆးဢၼ်ၼႆႉ ၶဝ်တေဝႃႈ သူႁဵတ်းၵၢၼ်ၽိတ်းမၢႆမီႈ သူႁဵတ်းၵၢၼ် သူၾွၵ်ႈငိုၼ်း သူႁဵတ်းၵၢၼ်ၽိတ်းမၢႆမီႈ ယဝ်ႉၵေႃႈ တေလၢတ်ႈဝႃႈ ႁဝ်းပဵၼ်ၸဝ်ႈၼႃႈတီႈ ၸဝ်ႈၼႃႈတီႈပလိၵ်ႈ သင်ၸိူင်ႉဝႃႈ သူဢမ်ႇပၼ်ငိုၼ်းႁဝ်းမႃးၼႆ သူတေလႆႈ ႁဝ်းတေၵႂႃႇၺွပ်းသူဢဝ် ၸိူဝ်းၼႆႉၼႆႉ ၶဝ်ၵေႃႈတေလွၵ်ႇလႅၼ်မႃးၶႃႈၼေႃႈ။ ယဝ်ႉၵေႃႈ ႁႂ်ႈႁဝ်းဢူၼ်းငိုၼ်းပၼ် မၢင်ၸိူဝ်းၼႆႉၵေႃႈ လွၵ်ႇလႅၼ်ႁႄႉၵေႃႈ ႁဝ်းမွင်ပဝ်ႈမႃးၼႆႉ ၵူၼ်းလွၵ်ႇလႅၼ်ၼႆႉ ၶဝ်ၵေႃႈမီးလွၵ်းလၢႆးၶႅၼ်ႇၼႃႇၶႃႈၼႃႇ။ ဢမ်ႇႁူႉဝႃႈၶဝ်မီးလွၵ်းလၢႆးၶႅၼ်ႇ ဢုပ်ႇႁႃႉၸိူင်ႉႁိုဝ်ၼၼ်ႉၶႃႈၼေႃႈ။ ၵမ်ႈၼမ်ၼႆႉ ၵူၼ်းဢၼ်မီး ၵူၼ်းၵမ်ႈၼမ်ၶႃႈၼေႃႈ ဢမ်ႇဝႃႈတေပဵၼ်ၵူၼ်းၼုမ်ႇၵူၼ်းထဝ်ႈ ၵူၼ်းတီႈမီးၸိုဝ်ႈသဵင်ၸိူဝ်းၼၼ်ႉၼႆႉၵေႃႈ လႆႈထုၵ်ႇၺႃးလွၵ်ႇလႅၼ်ၵႂႃႇ ပေႃးဝႃႈႁူႉတူဝ်မႃးၼႆၵေႃႈ ပေႃးသုမ်းငိုၼ်းၵႂႃႇၼမ်မႃးၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ ၶဝ်တေၸႂ်ႉလွၵ်းလၢႆးလွၵ်ႇ လွၵ်ႇငိူတ်ႈႁႂ်ႈၵူဝ်ၶႃႈၼေႃႈ ဝႃႈႁဝ်းႁဵတ်းၽိတ်းမၢႆမီႈ ႁဝ်းသူင်ႇၶူဝ်းၶွင်ၼႆႉ ဢမ်ႇထုၵ်ႇမႅၼ်ႈမၢႆမီႈ ႁဝ်းႁဵတ်းၵၢၼ်ၼႆႉၽိတ်းမၢႆမီႈ ၸိူင်ႉၼႆၼႆႉ ၶဝ်ၵေႃႈတေလွၵ်ႇလႅၼ်ႁဝ်း။ လွင်ႈလွၵ်ႇလႅၼ်ၶေႃႈ 11 ၼႆႉတႄႉၵေႃႈ တေၸႂ်ႉလွၵ်းလၢႆး မိူၼ်ၼင်ႇဝႃႈ ၸႂ်ႉၶႅပ်းႁၢင်ႈၶႃႈၼေႃႈ ၸႂ်ႉၶႅပ်းႁၢင်ႈ တႄႉၵေႃႈႁဝ်းႁၢမ်ႈၼၼ်ႉၵေႃႈ ၸႂ်ႉၶႅပ်းႁၢင်ႈတၢင်ႇၵေႃႉ ႁႄႉဢဝ်ၵေႃႈမႃးတၢင်ႇ ပေႃးတၢင်ႇဢဝ်ၵေႃႈ လွၵ်ႇလႅၼ်ၽူႈယိင်း ဢမ်ႇၼၼ်ၵေႃႈ ၽူႈၸၢႆးၶႃႈၼေႃႈ ႁႂ်ႈႁၵ်ႉၼၼ်ႉၶႃႈၼေႃႈ။ ပေႃးႁႂ်ႈႁၵ်ႉဢဝ်ၼႆ မၢင်ပွၵ်ႈမႃး တၢင်းႁၵ်ႉၼႆႉ မၼ်းၵေႃႈႁဵတ်းႁႂ်ႈၵူၼ်းႁဝ်းတႃမွတ်ႇၼၼ်ႉၶႃႈၼႃႇၼေႃႈ ဝႃႈလႆႈၶႃႈလူးၼေႃႈ။ ဢၼ်ၼႆႉၼႆႉ မႃးလွၵ်ႇလႅၼ်ႁႂ်ႈႁၵ်ႉၼၼ်ႉၶႃႈၼေႃႈ ႁႄႉဢဝ်ၵေႃႈ ၸူဝ်းၵၼ်လူင်းတိုၼ်းၼႄႇ ဢမ်ႇၼၼ်ၵေႃႈ ႁႂ်ႈဢူၼ်းငိုၼ်းပၼ်ၼႄႇ ၸိူင်ႉၼႆၼႆႉၵေႃႈ မီးၵမ်ႈၼမ်ၶႃႈၼေႃႈ။ တေလွၵ်ႇလႅၼ်ဝႃႈ ဢူၼ်းငိုၼ်းမႃးလႄႈ ႁဝ်းတေၵႂႃႇႁႃသူ တေႃႈလဵဝ်ၼႆႉႁမ်ႉ ၼႂ်းပၢၼ်ႁဝ်းၼႆႉႁမ်ႉ ၺႃးပိၵ်ႉဝႆႉလႄႈ ႁဝ်းဢမ်ႇႁဵတ်းၸိူင်ႉ ႁဝ်းဢမ်ႇၸၢင်ႈႁဵတ်းႁိုဝ်ၵႂႃႇႁႃ ၸိူင်ႉၼႆၵေႃႈမီးၶႃႈၼေႃႈ။ မၢင်ၸိူဝ်းႁမ်ႉ မိူၼ်ၼင်ႇဝႃႈပဵၼ်ၸူႉၸူဝ်းၵၼ်ႁႄႉၵေႃႈ ၵႂႃႇလူင်းတိုၼ်းၸွမ်းၵၼ် သေမဵဝ်းမဵဝ်းၼႄႇၼႆၵေႃႈ ၽိူဝ်ႇလႆႈငိုၼ်းၼေႃႈၵေႃႈ ႁၢႆၵႂႃႇ ၸိူင်ႉၼႆၵေႃႈမီးၶႃႈၼေႃႈ။ မၢင်ၸိူဝ်းၵေႃႈႁမ်ႉ ပဵၼ်ၸူႉၸူဝ်းၵၼ်ႁႃႉ ဢုပ်ႇၵၼ်ၼိူဝ်ဢွၼ်ႇလၢႆးႁႄႉၵေႃႈ လွၵ်ႇလႅၼ်ၵၼ်မႃး ၵႃႉၶၢႆၼၼ်ႉၶႃႈၼေႃႈ။ ဢမ်ႇဝႃႈၽူႈယိင်း ဢမ်ႇဝႃႈၽူႈၸၢႆးၼႆ ဢဝ်မႃးၵႃႉၶၢႆၼႂ်းတွၼ်ႈၸႃးၽႅၼ်ႇၼၼ်ႉၶႃႈၼေႃႈ။ မၢင်ၸိူဝ်းၵေႃႈ လွၵ်ႇလႅၼ်လွၵ်ႇၸူႉမႃးႁႄႉၵေႃႈ မႃးပွႆႇပႅတ်ႈ ႁႄႉၵေႃႈ ဢဝ်ထုၵ်ႇၺႃးၵႃႉၶၢႆပႅတ်ႈၼၼ်ႉၶႃႈၼႃႇၼေႃႈ။ ၵေႃႈမီးတင်းၼမ်ၼႆၶႃႈ။ ဢိင်ၼိူဝ်လွင်ႈတၢင်းႁၵ်ႉၸိူဝ်းၼႆႉၼႆၵေႃႈ ထုၵ်ႇၺႃးလွၵ်ႇလႅၼ်ၵၼ်ၼမ်ၼႆၶႃႈဢေႃႈ။ တွၼ်ႈ 12 ၼႆႉတႄႉၵေႃႈ လွၵ်ႇလႅၼ်ႁဵတ်းပဵၼ်တႄႉၵေႃႉႁဝ်းၶႃႈၼေႃႈ။ ဢဝ်ၾဵတ်ႉပုၵ်ႉ ဢၼ်ဢတု ႁႄႉၵေႃႈ ဢဝ်ၶႅပ်းႁၢင်ႈႁဝ်းၵႂႃႇသႂ်ႇၶႃႈၼေႃႈ။ ႁဵတ်းၾဵတ်ႉပုၵ်ႉ ႁႄႉၵေႃႈ ဢဝ်ၶႅပ်းႁၢင်ႈႁဝ်းၵႂႃႇသႂ်ႇႁႄႉ ၽူႈလွၵ်ႇလႅၼ်ၼႆႉ ၶဝ်ၵေႃႈတေၵႆႉၵႆႉတူၺ်းတီႈၼိူဝ်ၾဵတ်ႉပုၵ်ႉႁဝ်းႁႃႉ ၼိူဝ်ၶေႃႈမုၼ်းသုၼ်ႇတူဝ်ႁဝ်းၸိူဝ်းၼႆႉၶႃႈၼႃႇ။ ၶဝ်တေတူၺ်းဝႃႈ ႁဝ်းပဵၼ်ၵူၼ်းတီႈၵျိူၵ်ႈဢုပ်ႇၵျိူၵ်ႈလၢတ်ႈႁႃႉ ၵူၼ်းၸိူင်ႉႁိုဝ်ၼႆ ၶဝ်ၵေႃႈတေဢဝ်ၶႅပ်းႁၢင်ႈႁဝ်းၵႂႃႇသႂ်ႇႁႄႉၵေႃႈ ၵႂႃႇတူင်ႉတၵ်ႉႁႃဢူၺ်းၵေႃႉဢူၺ်းသႄႈႁဝ်းႁႄႉၵေႃႈ ႁိမ်ငိုၼ်းၶႃႈၼေႃႈ။ ပေႃးႁိမ်ငိုၼ်းၼႆ မၢင်ပွၵ်ႈမႃး ဢူၺ်းၵေႃႉႁဝ်းၵေႃႈ ဢမ်ႇတၼ်းလႆႈၾၢင်ႉ ဢမ်ႇတၼ်းလႆႈၾၢင်ႉႁၼ်ဝႃႈ ၸႂ်ႈတႄႉၵေႃႉႁဝ်းႁႃႉၼႆ မၢင်ပွၵ်ႈႁဝ်းၵေႃႈ ႁမ်ႉပဵၼ်တႄႉၵေႃႉမိုတ်ႈၵၼ်ႁႄႉၵေႃႈ ဢူၼ်းပၼ်ၵၼ်ၵမ်းလဵဝ် ၸိူင်ႉၼႆၵေႃႈမီးၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵွၼ်ႇႁဝ်းတေဢူၼ်းငိုၼ်းႁၢင်ႈႁႃႉၼႆ ႁဝ်းတေလႆႈထူဝ်းႁႃၵၼ် ၼၼ်ၵေႃႈ ၵႂႃႇႁႃၵၼ်ၵွၼ်ႇၶႃႈၼေႃႈ။ ၵႃႈပၢၼ်တေႃႈလဵဝ်ၼႆႉၼႆ ၸႂ်ႉသဵင် AI ၸႂ်ႉၶႅပ်းႁၢင်ႈ ၸိူင်ႉၼႆၼႆ ပေႃးမိူၼ်ဢၼ်တႄႉလူင်ဝႆႉၼၼ်ႉၶႃႈၼႃႇၼေႃႈ။ ၶေႃႈထူၼ်ႈ 13 ၼႆႉတႄႉၵေႃႈ ၶဝ်တေလွၵ်ႇလႅၼ် ႁႂ်ႈႁဝ်းလူင်းတိုၼ်းၶႃႈၼေႃႈ။ လူင်းတိုၼ်းဢၼ်ဝႃႈၼႆႉၼႆ ပဵၼ် ပေႃးတၢင်းထႆးၶဝ်တေႁွင်ႉဝႃႈ လုၵ်ႉသူဝ်ႇၼႆၶႃႈၼေႃႈ။ မိူၼ်လူင်းတိုၼ်းတွၼ်ႈတႃႇတေႁဵတ်းၶိူင်ႈသၢင်ႈ ၼႅင်ႈၵၢၼ်ၶႃႈ ၼႅင်ႈၵၢၼ်ၼႅင်ႈသၢၼ် မိူၼ်ၼင်ႇဝႃႈ ၵူၼ်းတၢင်းတႂ်ႈႁဝ်းမီးၼမ်ၵႃႈႁိုဝ်ၵေႃႈ ႁဝ်းတေလႆႈငိုၼ်းၼမ်မွၵ်ႈၶႃႈၼၼ်ႉ ၸိူင်ႉၼၼ်ၶႃႈၼေႃႈ။ ႁႂ်ႈႁဝ်းပဵၼ်သမႃႇၶျိၵ်ႉႁႃႉ ႁၢင်ႈႁႃႉ ၸိူင်ႉၼႆ ပေႃးႁဝ်းလူင်းတိုၼ်းၼႆ ႁဝ်းႁႃၵူၼ်းမႃးၼမ်ၼမ်ၼႆ ႁဝ်းတေလႆႈငိုၼ်းၼမ် ၸိူင်ႉၼၼ်ၼႆၵေႃႈ တေမီးၼႆၶႃႈၼေႃႈ။ ၶေႃႈ 14 တႄႉၵေႃႈ တေပဵၼ်ၵၢၼ် ပီႈၼွင်ႉႁဝ်းၶႃႈ တေၵႆႉႁၼ်ၼေႃႈ ႁႂ်ႈႁဝ်းႁဵတ်းလဵၼ်ႈၵၢၼ်တေႃႇလွင်းၼိူဝ်ဢွၼ်ႇလၢႆးၶႃႈၼေႃႈ။ တေလၢတ်ႈဝႃႈ ပေႃးသူသႂ်ႇ 100 ၼႆ သူတေလႆႈ 1000၊ ပေႃးသူသႂ်ႇ 1000 တေလႆႈ 10000 ၸိူင်ႉၼႆၼႆၵေႃႈ တေၸႂ်ႉလွၵ်းလၢႆး ၵူႈၸိူဝ်ႉၵူႈပိူင် တွၼ်ႈတႃႇႁႂ်ႈႁဝ်းၶဝ်ႈၵႂႃႇလဵၼ်ႈ တွၼ်ႈတႃႇႁႂ်ႈႁဝ်းၶဝ်ႈၵႂႃႇပၼ်ငိုၼ်းၶဝ်ၶႃႈၼေႃႈ။ ၶေႃႈ 15 ၼႆႉတႄႉၵေႃႈ တေၸႂ်ႉလွၵ်းလၢႆး မိူၼ်ၼင်ႇဝႃႈ ႁႅၵ်ႉၶေႃႈမုၼ်းႁဝ်းၶႃႈ၊ ႁႅၵ်ႉၶေႃႈမုၼ်းႁဝ်းၼႂ်းၶွမ်း။ မၢင်ပွၵ်ႈမႃး ႁဝ်းတေမီးၶေႃႈမုၼ်းသုၼ်ႇတူဝ်ႁႃႉ ၶေႃႈမုၼ်းလွင်ႈလပ်ႉ ၼႂ်းၶွမ်း ၼႂ်းၾူၼ်း ၸိူဝ်းၼႆႉႁႃႉၼႆ ၶဝ်ဢဝ်ၵႂႃႇလႆႈၶႃႈၼေႃႈ။ ပေႃးၶဝ်ဢဝ်ၵႂႃႇလႆႈၼႆ ၶဝ်ၵေႃႈတေမႃးလွၵ်ႇငိူတ်ႈႁဝ်းဝႃႈ ပေႃးသူဢမ်ႇဢူၼ်းငိုၼ်းပၼ်ႁဝ်းၼႆ ႁဝ်းတေဢဝ်ဝီႇတီႇဢူဝ်ႇဢၼ်ၼႆႉ ပိုတ်ႇဢဝ်ၶေႃႈမုၼ်းဢၼ်တီႈသူၶႂ်ႈလႆႈၵေႃႈ ႁဝ်းဢမ်ႇပၼ်ၶိုၼ်းဢဝ်ၼႆ ၶေႃႈမုၼ်းဢၼ်တီႈသူၵဵပ်းဝႆႉပဵၼ်လွင်ႈလပ်ႉၵေႃႈ ႁဝ်းတေပိုၼ်ၽႄႈဢဝ် ၸိူဝ်းၼႆႉၼႆၵေႃႈ တေမီးၶႃႈၼေႃႈ။ ဢၼ်ၼႆႉၼႆႉ မၼ်းတေၸိုဝ်ႈဝႃႈ Accessibility Service ၶႃႈၼေႃႈ၊ APK ၶႃႈၼေႃႈ။ ဢၼ်ၼႆႉၼႆႉ ၶဝ်တေၸႂ်ႉလွၵ်းလၢႆးဢၼ်ၼႆႉႁႄႉၵေႃႈ ၶဝ်ႈထိုင်ၶွမ်းႁဝ်းႁႃႉ ၾူၼ်းႁဝ်းႁႃႉ ၸိူဝ်းၼၼ်ႉၶႃႈၼေႃႈ။ သင်ၸိူင်ႉဝႃႈၶႃႈၼေႃႈ သင်ၸိူင်ႉဝႃႈ ၶွမ်းႁဝ်းႁႃႉ ၾူၼ်းႁဝ်းႁႃႉ ထုၵ်ႇၺႃးဢၼ်တီႈၽူႈလွၵ်ႇလႅၼ်ၶဝ် ၶဝ်ႈထိုင်ၶေႃႈမုၼ်းလႆႈၼႆ ဢွၼ်တၢင်းသုတ်းၼႆႉ ႁဝ်းတေလႆႈပိၵ်ႉၾူၼ်းပႅတ်ႈ ၼၼ်ႉၵေႃႈပိၵ်ႉၼႅတ်ႉ။ ပေႃးဝႃႈပိၵ်ႉၾူၼ်းၵေႃႈဢမ်ႇလႆႈ ပိၵ်ႉၼႅတ်ႉၵေႃႈဢမ်ႇလႆႈ မၼ်းၶမ်ဝႆႉယူႇႁဵတ်းၼၼ်ၼႆၸိုင်ၼႆ ႁဝ်းၶႃႈတေလႆႈဢဝ်သိမ်းၾူၼ်းၼႆႉၶႃႈၼေႃႈ။ သိမ်းၾူၼ်းၼၼ်ႉၵေႃႈ ၶွမ်းၼႆႉၵေႃႈ တေလႆႈယႃႉဢဝ်သိမ်းမၼ်းဢွၵ်ႇ ၸိူဝ်းၼႆႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈတေလႆႈၾၢင်ႉၼႆၶႃႈ။ မၢင်ပွၵ်ႈမႃး ႁဝ်းလဵၼ်ႈလဵၼ်ႈၾူၼ်းယူႇၵေႃႈ ၾူၼ်းႁဝ်းၼႆႉ ယူႇယူႇမၼ်းတေလပ်းၵႂႃႇႁႃႉ ယူႇယူႇမၼ်းမီးႁၢင်ႈသေမဵဝ်းမဵဝ်း တဵၵ်းသၢႆႉတဵၵ်းၶႂႃႁႃႉ ၸိူဝ်းၼႆႉၼႆၵေႃႈ ႁဝ်းတေလႆႈပိၵ်ႉၼႅတ်ႉၵမ်းလဵဝ် ပိၵ်ႉဝၢႆႇၾၢႆႇၵမ်းလဵဝ် ၼၼ်ႉၵေႃႈ ပိၵ်ႉၾူၼ်းႁဝ်း တီႈမူတ်ႉၶိူင်ႈမိၼ်ၼၼ်ႉၶႃႈၼေႃႈ။ ၼၼ်ႉၵေႃႈ ႁဝ်းတေလႆႈဢဝ်သိမ်းဢွၵ်ႇၵမ်းလဵဝ်ၼႆ။ ၶေႃႈထူၼ်ႈ 16 တႄႉၵေႃႈၼၼ်ႉၶႃႈၼေႃႈ ဢၼ်ၼႆႉၼႆႉ ၵမ်ႈၼမ်ၼႆႉ ၶဝ်တေၸႂ်ႉလွၵ်းလၢႆးတီႈဝႃႈ တေသူင်ႇၶူဝ်းၶွင်ပၼ်ႁဝ်း ၶူဝ်းၶွင်ဢၼ်တီႈသင်ႇဝႆႉၼႆႉ မၼ်းမီးလွင်ႈၽိတ်းပိူင်ႈဢိတ်းၼိုင်ႈလႄႈ ႁဝ်းတေပၼ်ငိုၼ်းသူၶိုၼ်းၼၼ်ႉၶႃႈၼေႃႈ။ ႁဝ်းတေပၼ်ငိုၼ်းသူၶိုၼ်းၼႆလႄႈ ႁဝ်းသူင်ႇ QR ၶူတ်ႉပၼ်သူ ႁႂ်ႈသူသၵႅၼ်ႇၵွၼ်ႇ ပေႃးဢမ်ႇၼၼ် ပေႃးယဝ်ႉ ႁဝ်းၸင်ႇၵွႆႈပၼ်သူၶိုၼ်း ၸိူဝ်းၼႆႉၼႆႉ မၼ်းတေမီး ၶဝ်တေၸႂ်ႉလွၵ်းလၢႆး ၵူႈၸိူဝ်ႉၵူႈပိူင်ၶႃႈၼေႃႈ။ ဢမ်ႇဝႃႈတေပဵၼ်လိင်ႉ ဢမ်ႇဝႃႈတေပဵၼ် QR ၶူတ်ႉ ၸိူဝ်းၼႆႉၼႆႉ ယႃႇပေႁဵတ်းၸွမ်းၼင်ႇၶဝ်တုၵ်းယွၼ်းၶႃႈၼေႃႈ။ ယဝ်ႉၵေႃႈ ယႃႇပေလၢတ်ႈၶေႃႈမုၼ်းသုၼ်ႇတူဝ်ႁဝ်းၼႄၶဝ်ၼႆၶႃႈ။ ၶေႃႈ 17 တႄႉၵေႃႈ တေၸႂ်ႉလွၵ်းလၢႆး မိူၼ်ၼင်ႇဝႃႈ လွၵ်ႇလႅၼ်ၶႃႈၼေႃႈ။ လွၵ်ႇလႅၼ်ဝႃႈ သူတေလႆႈငိုၼ်း သူတေလႆႈငိုၼ်းၶႃႈၼႆႉၶႃႈၼႆႉ ႁဝ်းယွၼ်းၶေႃႈမုၼ်းသုၼ်ႇတူဝ်သူၸင်ႇလႆႈ သူပဵၼ်ၵူၼ်းတီႈၵၢမ်ႇလီ တေလႆႈႁပ်ႉသူဝႃႈ ၸိူင်ႉၼႆၼႆ တေဢမ်ႇလႆႈပၼ်ၶေႃႈမုၼ်းသုၼ်ႇတူဝ်ၶဝ်ၵႂႃႇၶႃႈၼႃႇ။ ၶေႃႈထူၼ်ႈ 18 ၼႆႉတႄႉၵေႃႈ ၶဝ်တေၸႂ်ႉလွၵ်းလၢႆးလွၵ်ႇလႅၼ်ၵႂႃႇႁဵတ်းၵၢၼ်တၢင်ႇမိူင်းၼၼ်ႉၶႃႈၼေႃႈ။ လၢတ်ႈလႆႈငၢႆႈငၢႆႈဝႃႈ ၶဝ်တေလွၵ်ႇၵႂႃႇၵႃႉၶၢႆၶႃႈၼေႃႈ။ ဢၼ်ၼႆႉၼႆၵေႃႈ ၶဝ်တေလၢတ်ႈဝႃႈ ၵၢၼ်ဢၼ်ၼႆႉၼႆႉ မၼ်းငၢႆႈ ယဝ်ႉၵေႃႈ ငိုၼ်းလိူၼ်လႆႈလီ ယဝ်ႉၵေႃႈ မႃးႁဵတ်းၵၢၼ်ၵၼ်ၼႆၼႆႉ တေလႆႈငိုၼ်းလိူၼ်လီ ၶႅမ်ႉ ၵၢၼ်ၵေႃႈဢမ်ႇပေႃးလႆႈႁိူဝ်ႉ ၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈၵႂႃႇဢဝ်ၼႆႁမ်ႉ တေလႆႈထုၵ်ႇၺႃးၵုမ်းၶင်ၶႃႈၼေႃႈ။ ယဝ်ႉၵေႃႈ တေလႆႈႁဵတ်းၵၢၼ်ဢၼ်တီႈမၼ်းဢမ်ႇထုၵ်ႇမႅၼ်ႈၸွမ်းမၢႆမီႈ လိူဝ်သေၼၼ်ႉၵေႃႈ တေၸၢင်ႈထုၵ်ႇၺႃးတဵၵ်းတဵင်ႁႂ်ႈၶၢႆတူဝ် ၸိူင်ႉၼႆၼႆၵေႃႈ တေမီးၶႃႈ။ ၶေႃႈ 19 ၼႆႉတႄႉၵေႃႈ ၶဝ်တေၸႂ်ႉမိူၼ်ဝႃႈၶႃႈၼေႃႈ ပေႃးဝႃႈထုၵ်ႇၺႃးၵႂႃႇၵႃႉၶၢႆယဝ်ႉၼႆတႄႉၵေႃႈ ၶဝ်တေတဵၵ်းၸႂ်ႉႁႂ်ႈပွႆႇပူၺ် ထၢႆႇဝီႇတီႇဢူဝ်ႇႁႃႉ ၼၼ်ႉၵေႃႈ တဵၵ်းၸႂ်ႉႁႂ်ႈၶၢႆတူဝ်ၸိူင်ႉၼႆ ႁႂ်ႈၶဝ်တေထၢႆႇဝီႇတီႇဢူဝ်ႇဝႆႉ ဢဝ်မႃးလူင်းၼႂ်းပလႅတ်ႉၾွမ်ႇတၢင်ႇဢၼ်ထႅင်ႈ တွၼ်ႈတႃႇၶဝ်တေလႆႈငိုၼ်း တွၼ်ႈတႃႇၶဝ်တေလႆႈလုၵ်ႈၵႃႉမႃးသမၵ်းပဵၼ်ၼႂ်းၵုမ်ႇ ႁႂ်ႈၵေႃႈၶဝ်တေလႆႈငိုၼ်းထႅင်ႈ ၸိူင်ႉၼႆၼႆၵေႃႈတေမီး။ ယဝ်ႉၵေႃႈ ၶေႃႈထူၼ်ႈ 20 ၼႆႉတႄႉၵေႃႈ ၶဝ်တေၸႂ်ႉလွၵ်းလၢႆးမိူၼ်ၼင်ႇဝႃႈ ပိူၼ်ႈႁွင်ႉဝႃႈႁိုဝ်ၶႃႈ ၶဝ်တေၸႂ်ႉလွၵ်းလၢႆးမိူၼ်ၼင်ႇဝႃႈ ၶဝ်ၼႆႉႁဵတ်းၽိတ်းမၢႆမီႈ ႁဵတ်းၵၢၼ်ၽိတ်းမၢႆမီႈ ႁႂ်ႈၵေႃႈမႃးၸၢင်ႈၵူၼ်းၸိူင်ႉၼင်ႇ ၵူၼ်းထမ်ႇမတႃႇၶႃႈၼေႃႈ ၵူၼ်းထမ်ႇမတႃႇၼႆႉ ပိုတ်ႇပၼ်မၢႆပၢၼ်ၶဝ် ႁႂ်ႈၵေႃႈငိုၼ်းၶဝ်ႈငိုၼ်းဢွၵ်ႇၼႆႉ တေၶဝ်ႈၵၼ်ၼၼ်ႉ ၼၼ်ႉၶႃႈၼေႃႈ။ ၵေႃႈၶဝ်ၵေႃႈတေပၼ်ၵႃႈၸၢင်ႈၵူၼ်းဢၼ်တီႈၸဝ်ႈၶွင်ပၢၼ်ၼၼ်ႉ မၢႆပၢၼ်ၼၼ်ႉ 15,000 25,000 ၵူၺ်းၵႃႈ ငိုၼ်းဢၼ်တီႈၶဝ်ဢဝ်ၶဝ်ႈဢွၵ်ႇၸိူဝ်းၼႆႉတႄႉၵေႃႈ ဢၢၼ်ႇႁူဝ်သႅၼ်ႁူဝ်လၢၼ်ႉမၼ်း ၸိူဝ်းၼႆႉၵေႃႈမီးၶႃႈၼေႃႈ။ ဢၼ်ၼႆႉၶဝ်ၵေႃႈတေၸႂ်ႉလွၵ်းလၢႆးၸိူင်ႉၼႆ။ မၢင်ပွၵ်ႈတႄႉၵေႃႈ တေၵၢႆပဵၼ်တီႈၵူၼ်းမဵဝ်းႁိုဝ်လႃႇၼႆၵေႃႈ တေၵၢႆပဵၼ်တီႈၵူၼ်းဢၼ်တီႈပဵၼ်ၵူၼ်းထမ်ႇမတႃႇႁႄ ယဝ်ႉၵေႃႈ တိုၵ်ႉႁႃၵၢၼ် ၶႂ်ႈႁႃၵၢၼ် တိုၵ်ႉႁဵၼ်းၸူပ်းမႂ်ႇမႂ်ႇ ၸိူဝ်းၼႆႉၼၼ်ႉၶႃႈၼေႃႈ။ ၶေႃႈထူၼ်ႈ 21 တႄႉၵေႃႈ ၶဝ်တေၸႂ်ႉလွၵ်းလၢႆးမိူၼ်ပိုၼ်ၽႄႈၶၢဝ်ႇပွမ်ၶႃႈၼေႃႈ ၶၢဝ်ႇပွမ် ႁႄၵေႃႈဝႃႈ ပေႃးဝႃႈၶဝ်ႁႂ်ႈႁဝ်းလူင်းတိုၼ်းဢွၼ်ႇလၢႆးၸိူဝ်းၼႆႉၼႆ ၶဝ်ၵေႃႈတေႁဵတ်းႁႂ်ႈပိုၼ်းလင်ၶဝ်ၼႆႉ ႁၢင်ႈလီ ၶဝ်ၵႃႉၶၢႆမႃးၼႆႉ ၶႄႈလိူၼ်သွင်လိူၼ်ၵူၺ်းၵေႃႈ လႆႈငိုၼ်းဢၢၼ်ႇႁူဝ်လၢၼ်ႉႁူဝ်သႅၼ်မႃးၼေႃႈ။ ၶဝ်တေႁဵတ်းၸိူင်ႉၼၼ်ၼႃႇၶႃႈၼေႃႈ။ ၶဝ်တေၶိုင်သၢင်ႈႁႂ်ႈၵူႈၵေႃႉၼႆႉ ပေႃးယုမ်ႇၶဝ်ဝႃႈ ပေႃးဝႃႈႁဵတ်းၵၢၼ်လူင်းတိုၼ်းၸွမ်းၶဝ်ၼႆတႄႉၵေႃႈ လိူၼ်သွင်လိူၼ်ၵူၺ်း လူင်းတိုၼ်း 4-5 ၽၼ်း မိုၼ်ႇ ၸိူဝ်းၼႆႉၵူၺ်းၵေႃႈ တေၸၢင်ႈပဵၼ်ၵူၼ်းရူၺ်းမႃးလႄႈ ႁၢင်ႈၸိူဝ်းၼႆႉၼႆ ၶဝ်ၵေႃႈ ၵၢၼ်လွင်ႈၼုင်ႈဝႆၶဝ်ႁႃႉ ၶဝ်ၵေႃႈတေၼုင်ႈလီႁႄ လွင်ႈလၢတ်ႈၸႃ လွင်ႈၵႂႃႇၵိၼ်ၵႂႃႇယႅမ်ႉ လွင်ႈၵႂႃႇလႄႇ ၸိူဝ်းၼႆႉၵေႃႈ ၶဝ်ၵေႃႈတေလူင်းၼိူဝ်ၾဵတ်ႉသ်ပုၵ်ႉၶဝ်ႁႃႉ ၼိူဝ်ဝႅပ်ႉသၢႆႉၶဝ်ႁႃႉ ၸိူဝ်းၼႆႉၼၼ်ႉၶႃႈၼေႃႈ။ ၶေႃႈလိုၼ်းသုတ်း ဢၼ်တီႈၶဝ်တေၸႂ်ႉလွၵ်းလၢႆးလွၵ်ႇလႅၼ်ၸိူဝ်းၼႆႉတႄႉၵေႃႈ ၶဝ်တေ မိူၼ်ဝႃႈၶႃႈၼေႃႈ ၶဝ်တေၶဝ်ႈထိုင်ၶေႃႈမုၼ်း ၶဝ်ႈထိုင်ၶေႃႈမုၼ်းႁဝ်း ၼႂ်းၶွမ်းၵေႃႈလီ ၼႂ်းၾူၼ်းၵေႃႈလီ ၶႅပ်းႁၢင်ႈဝႃႈ ဝီႇတီႇဢူဝ်ႇဝႃႈ ၶေႃႈမုၼ်းဢၼ်တီႈႁဝ်းၵဵပ်းဝႆႉဝႃႈ မၼ်းပဵၼ်လွင်ႈလပ်ႉၸိူဝ်းၼႆႉၼႆ ၶဝ်တေဢဝ်မႃးပႅၵ်ႉမေးလ်ၶႃႈၼေႃႈ ဢဝ်မႃးပႅၵ်ႉမေးလ်ႁဝ်းၶိုၼ်း။ ပႅၵ်ႉမေးလ်ဢၼ်ဝႃႈၼႆႉ တေမႃးလွၵ်ႇငိုတ်ႈႁဝ်းဝႃႈ ပေႃးဝႃႈသူဢမ်ႇပၼ်ငိုၼ်းႁဝ်း သူဢမ်ႇဢူၼ်းငိုၼ်းပၼ်ႁဝ်း ၸွမ်းၼင်ႇႁဝ်းၶႂ်ႈလႆႈ ၸွမ်းၼင်ႇႁဝ်းၶႂ်ႈလႆႈၼႆ ႁဝ်းတေလူင်းၶႅပ်းႁၢင်ႈသူ လူင်းဝီႇတီႇဢူဝ်ႇသူ လူင်းဢၼ်တီႈၶေႃႈမုၼ်း ဢၼ်တီႈသူၵဵပ်းဝႆႉပဵၼ်လွင်ႈလပ်ႉၸိူဝ်းၼႆႉၼႆ ႁဝ်းတေပိုၼ်ၽႄႈၸိူဝ်းၼႆႉၼႆၵေႃႈ ၶဝ်တေႁဵတ်းလွၵ်းလၢႆးၸိူင်ႉၼႆၶႃႈၼေႃႈ။ ၶဝ်တေၸႂ်ႉလွၵ်းလၢႆးၸိူင်ႉၼႆ ႁဝ်းၵေႃႈလွၵ်ႇငိုတ်ႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းဝႃႈ လွၵ်းလၢႆးတီႈႁဝ်းၶႃႈတေႁႄႉၵင်ႈ ၼင်ႇႁိုဝ်ႁဝ်းၶႃႈတေဢမ်ႇထုၵ်ႇလွၵ်ႇလႅၼ်ၶႃႈလူး ၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်ႁဝ်းၶႃႈတေဢမ်ႇထုၵ်ႇလွၵ်ႇလႅၼ်ၼႆတႄႉၵေႃႈ ဢွၼ်တၢင်းသုတ်း ႁဝ်းၶႃႈတေလႆႈပဵၼ်ၵူၼ်းတီႈမီးသတိယူႇတႃႇသေႇၼႆၶႃႈ။ သင်ဝႃႈမီးၵူၼ်းထူဝ်းမႃး သူင်ႇၶေႃႈၵႂၢမ်းမႃး သူင်ႇလိင်ႉမႃး ၸိူဝ်းၼႆႉတႄႉၵေႃႈ ယႃႇပေယုမ်ႇၵမ်းလဵဝ်ၶႃႈၼေႃႈ။ ယဝ်ႉၵေႃႈ ယႃႇပေၼဵၵ်းၵႂႃႇ ယဝ်ႉၵေႃႈ ယႃႇပေၸႂ်ၵူဝ်ၼၼ်ႉၶႃႈ။ ယွၼ်ႉပိူဝ်ႈဝႃႈ သင်ၸိူင်ႉဝႃႈ ႁဝ်းၶႃႈႁဵတ်းၽိတ်းမၢႆမီႈတႄႉတႄႉၼႆၶႃႈၼေႃႈ ယူႇၼႂ်းမိူင်းႁဝ်းၼႆၵေႃႈ ၽူႈမီးပုၼ်ႈၽွၼ်းပလိၵ်ႈၶဝ် တေဢဝ်ၽိုၼ်လိၵ်ႈ ဢမ်ႇၼၼ်ၵေႃႈ ဢေႇၵသၢၼ်မႃးပၼ်ႁဝ်းၵမ်းသိုဝ်ႈၶႃႈၼေႃႈ။ ၶဝ်တေႁူႉဝႃႈ ႁဝ်းပဵၼ်ၵူၼ်းဝၢၼ်ႈလႂ် ယူႇၵႃႈလႂ်။ မိူၼ်ၼႂ်းၸိုင်ႈထႆးၼႆၵေႃႈ ပေႃးဝႃႈႁဝ်းႁဵတ်းၽိတ်းတႄႉတႄႉၼႆ ၸဝ်ႈၼႃႈတီႈပလိၵ်ႈၶဝ်ၼႆ ပိူၼ်ႈတေဢဝ်ဢေႇၵသၢၼ်မႃးထိုင်တီႈႁေႃ ဢမ်ႇၼၼ် တီႈႁဵတ်းၵၢၼ်ႁဝ်းၵမ်းသိုဝ်ႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ သင်ဝႃႈပိူၼ်ႈထူဝ်းမႃးလွၵ်ႇငိုတ်ႈႁဝ်းႁႃႉ ထူဝ်းမႃးႁႂ်ႈႁဝ်းၵူတ်းလိင်ႉႁႃႉ ထူဝ်းမႃးႁႂ်ႈႁဝ်းပၼ်ၶေႃႈမုၼ်းသုၼ်ႇတူဝ်ႁႃႉ မႃးလွၵ်ႇငိုတ်ႈဝႃႈ သူႁဵတ်းၽိတ်းမၢႆမီႈ သူတေလႆႈထုၵ်ႇငႅပ်ႉ ႁၢင်ႈၸိူဝ်းၼႆႉတႄႉၵေႃႈ ယႃႇပေယုမ်ႇၼၼ်ႉၶႃႈၼေႃႈ။ ပဵၼ်ၶႃႈတႄႉၵေႃႈ ၶႃႈယၢမ်ႈၺႃးပွၵ်ႈၼိုင်ႈဝႃႈ သူင်ႇၶွင်ၼႆႉ သူင်ႇၶွင်ၽိတ်းမၢႆမီႈၼႆၶႃႈဝႃႈ ၶႃႈတႄႉၵေႃႈ ၼဵၵ်းႁႄ ၼဵၵ်းပႅတ်ႈႁႄၵေႃႈ ပလွၵ်ႉၵမ်းလဵဝ်ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶႃႈ ယူႇၼႂ်းၸိုင်ႈထႆးၼႆၶႃႈၼေႃႈ ႁႂ်ႈတၢဝ်းလူတ်ႇဢႅပ်ႉပလီႇၶေးသျိၼ်း ဢၼ်တီႈမီးၸိုဝ်ႈဝႃႈ ႁူးၶေႃး ၼႆၶႃႈၼေႃႈ။ ႁူးၶေႃးၼႆ ပေႃးႁဝ်းတၢဝ်းလူတ်ႇတူဝ်ၼၼ်ႉမႃးၼႆ ၽႂ်ထူဝ်းမႃး မၼ်းတေၶိုၼ်ႈၵမ်းလဵဝ်ၶႃႈၼေႃႈ။ တေၶိုၼ်ႈမၢႆၾူၼ်း ပေႃးယဝ်ႉၵေႃႈ တေၶိုၼ်ႈၵမ်းလဵဝ်ဝႃႈ ပဵၼ်ၵူၼ်းသူင်ႇၶွင်ႁႃႉ ၼၼ်ႉၵေႃႈ ပဵၼ်ပေႃးရိသတ်းဢီႇႁင် ၼၼ်ႉၵေႃႈ ပဵၼ်မိတ်ႉသႃႇသိပ်ႉႁႃႉ ၼႆၶႃႈၼေႃႈ။ မိတ်ႉသႃႇသိပ်ႉ ဢၼ်ဝႃႈၼႆႉ မၼ်းတေပဵၼ်သၵႅမ်ႇမႃႇ ၽူႈလွၵ်ႇလႅၼ်ၼႆႉၶႃႈ။ ဢၼ်ၼႆႉၵေႃႈ ပီႈၼွင်ႉႁဝ်းၶႃႈ ၶိုၼ်းတၢဝ်းလူတ်ႇဝႆႉၼႂ်းၾူၼ်းႁဝ်းၶႃႈ ၸႂ်ႉတိုဝ်းလႆႈၼႆၶႃႈ။ မၼ်းတေမီးဢႅပ်ႉပလီႇၶေးသျိၼ်း ပဵၼ်သီၶဵဝ်ၶဵဝ်ၶႃႈၼေႃႈ ႁူးၶေႃးၼႆၶႃႈ WHOCALL ၼႆၶႃႈ။ ဢေႃႈၶႃႈ လိူဝ်သေတီႈႁဝ်းၶႃႈ တေလႆႈမီး ဢမ်ႇၼၼ်ၵေႃႈ ပၼ်ၶေႃႈမုၼ်းမေးမႃးၼႂ်းလၢႆးၵၢၼ်လႆႈယူႇၼႆၶႃႈ။ တႃႇမိူဝ်ႈၼႆႉတႄႉၵေႃႈ တေယွၼ်းတုင်းတၵ်ႉ ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈတၢင်းသေ ၵိုတ်းလိုဝ်ႈလၢႆးၵၢၼ်ၵႂႃႇၵွၼ်ႇၼႆၶႃႈဢေႃႈ။ ၵေႃႈယိၼ်းၸူမ်းၽူႈထွမ်ႇငိၼ်းႁဝ်းၶႃႈ ၵူႈၵေႃႉၵူႈၵူၼ်း ႁူပ်ႉထူပ်းၵၼ်ထႅင်ႈဝူင်ႈၼႃႈၼႆၶႃႈ။ မႂ်ႇသုင်ၶႃႈ မွၼ်းမွၼ်းၶႃႈ။